ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇဝၼ်းထီႉ 1 လိူၼ်ထူၼ်ႈ 10 ပီ 2020 ၶႃႈ။ ဢေႃႈၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈတၢင်းပၢင်တိုၵ်း တပ်ႉသိုၵ်း TNLA လႄႈ သိုၵ်းမၢၼ်ႈ တိုၵ်းၵၼ်ႁၢဝ်ႈႁႅင်း တီႈဝဵင်းၵျွၵ်ႉမႄး လၢႆဝၼ်းမႃးၼႆႉၼႆႉ ၵူၺ်းၵႃႈ ဝၼ်းမိူဝ်ႈၼႆႉ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁႅင်းၵူၼ်းၶဝ် 1000 ၵေႃႉ ယိုတ်းသိမ်းလႆႈ ဝဵင်းၵျွၵ်ႉမႄးထႅင်ႈ ဝဵင်းၼိုင်ႈယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈပဵၼ်ၶၢဝ်ႇႁၢႆႉ တွၼ်ႈတႃႇတပ်ႉသိုၵ်း TNLA ၶဝ်လႄႈ ပီႈၼွင်ႉၸၢဝ်းလွႆတဢၢင်း ႁူမ်ႈပႃးတင်းၵူၼ်းၼႂ်းမိူင်းတႆးႁဝ်းၶႃႈ ၵူႈၶိူဝ်းၶိူဝ်းၶႃႈၼေႃႈ။ ပၢင်တိုၵ်းဢၼ်ၼႆႉ သိုၵ်းမၢၼ်ႈ မီးၽႅၼ်မႃးႁိုင်ယဝ်ႉ တႃႇတေသိမ်းဢဝ် ဝဵင်းၵျွၵ်ႉမႄး။ ဝၢႆးသေသိမ်းလႆႈ တီႈၼွင်ပိင်ႇယဝ်ႉၼၼ်ႉၼႆ သိုၵ်းမၢၼ်ႈၵေႃႈ ၽိူမ်ႉထႅမ်ႁႅင်းသိုၵ်းၶဝ်ထႅင်ႈတင်းၼမ်ၼႆ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈ TNLA ၶဝ် တႃႇတေႁပ်ႉမိုဝ်းၵႂႃႇလႆႈ တီႈဝဵင်းၵျွၵ်ႉမႄးၼၼ်ႉၵေႃႈ လႆႈဝႃႈ ထူပ်းတၢင်းယၢပ်ႇ ႁၢပ်ႇတၢင်းတုၵ်ႉ သူႈၵူႈမႆႈၸႂ် ဢမ်ႇၸၢင်ႈၵႂႃႇပိုင်ႈဢိင်ၸုမ်းလႂ်။ ယွၼ်ႉပိူဝ်ႈဝႃႈ ၵူႈၸုမ်းၸုမ်းၼၼ်ႉ TNLA ဢဝ်ႁဵတ်းၶဵၼ်ပႅတ်ႈမူတ်း။ ဢၼ်ပဵၼ်ဢူၺ်းလီယဵၼ်း ပဵၼ်ၽူႈၶဵၼ်ၵႂႃႇ လၢႆလၢႆၸုမ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်သေ ဝၼ်းမိူဝ်ႈၼႆႉၵေႃႈ တပ်ႉသိုၵ်း TNLA ၵေႃႈ လႆႈသုမ်းသိုၵ်းၵေႃႈၼမ် ယဝ်ႉၵေႃႈ တေသိုပ်ႇသုမ်းၵႂႃႇထႅင်ႈၵေႃႈ တေဢမ်ႇမီးလွင်ႈသင်ၼႆ ၵေႃႈလႆႈယွမ်းထွႆထွၼ်ပၼ် တပ်ႉသိုၵ်း တီႈဝဵင်းၵျွၵ်ႉမႄး ႁဵတ်းႁႂ်ႈသိုၵ်းမၢၼ်ႈၼႆႉ ၶဝ်ႈသိမ်းဢဝ်တီႈဝဵင်းၵျွၵ်ႉမႄးၵႂႃႇ။ ဢၼ်ၼၼ်ႉၵေႃႈ လႆႈဝႃႈပဵၼ်ဢၼ်လႆႈယၢပ်ႇမႃး လၢႆလၢႆ ဢမ်ႇလႆႈၽွၼ်းလီသင်သေဢမ်ႇၵႃးၼႆ လႆႈတိုၵ်းတေႃးမႃး ပေႉၸူဝ်ႈၵႅပ်ႉၸူဝ်ႈၵမ်း။ မိူဝ်ႈလဵဝ်ၼႆႉ မၢတ်ႈပုင်ႇတိၼ်ႇ ဢၼ်ဝႃႈဝႂ်ၵိုၵ်းတူဝ် ဢၼ် TNLA ၶဝ်ႁဵတ်းဝႂ်ၵိုၵ်းတူဝ်ပၼ်ၵူၼ်းမိူင်း ဝဵင်းၵျွၵ်ႉမႄး ဢမ်ႇၼၼ်ၵေႃႈ ဝဵင်းၼမ်ႉတူႈ လၢႆလၢႆၸႄႈဝဵင်း ၼႂ်းမိူင်းတႆးပွတ်းႁွင်ႇ တီႈဢၼ် TNLA ၶဝ်ယိုတ်းၵုမ်းၵမ်လႆႈၼၼ်ႉၼႆ ၸႂ်ႉႁဵတ်းဝႂ်ၵပ်းတူဝ်မိူင်းပလွင်။ ၵူၺ်းၵႃႈ ဝၼ်းမိူဝ်ႈၼႆႉ ဢမ်ႇၸၢင်ႈဢဝ်ၵႂႃႇၸႂ်ႉတီႈလႂ်။ ပေႃးဝႃႈ ၽႂ်မီးဝႂ်ၵိုၵ်းတူဝ် ဢၼ် TNLA ၶဝ်ႁဵတ်းပၼ်ၵေႃႈ သိုၵ်းမၢၼ်ႈၵေႃႈ ပေႃႉထုပ်ႉႁႅမ်ထႅင်ႈ လၢႆးလႂ်ၵေႃႈ ဢမ်ႇလီၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ လႆႈၶိုၼ်းဢွၼ်ၵၼ်မႃးယိပ်း မၢတ်ႈပုင်ႇတိၼ်ႇသိုၵ်းမၢၼ်ႈၶိုၼ်းၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈပဵၼ်ဢၼ်လွင်ႈလူႉယႂ်ႇသုမ်းလူင် ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်ထႅင်ႈၸုမ်းၼိုင်ႈ။ ၵမ်းၼႆႉ မီးၶၢဝ်ႇဢွၵ်ႇမႃးဝႃႈ TNLA တႄႉၵေႃႈ တေထွၼ်ႁႅင်းသိုၵ်းၵႂႃႇယူႇပႂ်ႉသိုၵ်းမၢၼ်ႈ ၼင်ႇႁိုဝ် တင်းဝၢၼ်ႈတူင်ႈ ၼမ်ႉသၼ်ႇ ယဝ်ႉၵေႃႈ ၼမ်ႉၶမ်း ၸိူဝ်းၼႆႉ တေဢမ်ႇသိုပ်ႇတူၵ်းၵႂႃႇၼႂ်းၵမ်မိုဝ်းမၢၼ်ႈထႅင်ႈၼႆ ၽၢႆႇ TNLA ၶဝ်ၵေႃႈ တေဢဝ်ႁႅင်းသိုၵ်းသုၼ်ႇယႂ်ႇ မႃးၵမ်ႉယၼ်ဝႆႉတၢင်းၼႆႉၶႃႈၼေႃႈ။ ပွင်ႇဝႃႈ ပၢင်တိုၵ်းၼၼ်ႉတႄႉ သိုၵ်းမၢၼ်ႈၵေႃႈ တိုၵ်ႉလိုပ်ႈလမ်း TNLA ၶဝ်ယူႇၶိုၵ်ႉၶိုၵ်ႉယႂ်ႇ။ ၵမ်းၼႆႉ ပေႃးမႃးတူၺ်း ၽၢႆႇသိုၵ်းၵူဝ်းၵၢင်ႉၶဝ် တႃႇတေမႃးၸွႆႈ TNLA ၼၼ်ႉၵေႃႈ ဢမ်ႇပဵၼ်လႆႈယဝ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ် ယွၼ်ႉပိူဝ်ႈဝႃႈ ၶႄႇၼၼ်ႉ မိပ်ႇသိုၵ်းၵူဝ်းၵၢင်ႉႁႅင်းၼႃႇ ၵေႃႈလွင်ႈၼိုင်ႈ။ ၵမ်းၼႆႉ သိုၵ်းၵူဝ်းၵၢင်ႉ ၸိူဝ်းဢၼ်ယၢမ်ႈပူၵ်းၸွမ်ပိဝ်ၵူဝ်းၵၢင်ႉၸိူဝ်းၼၼ်ႉၵေႃႈ ဢဝ်သိမ်းပူတ်းပႅတ်ႈမူတ်းၶႃႈၼေႃႈ။ ယဝ်ႉၵေႃႈ ဢဝ်ၸွမ်ပိဝ်သိုၵ်းမၢၼ်ႈၶိုၼ်ႈမႃးတႅၼ်း။ ပွင်ႇဝႃႈ မိူင်းၶႄႇ ယဝ်ႉၵေႃႈ ၵူဝ်းၵၢင်ႉ ႁူမ်ႈပႃးတင်းသိုၵ်းမၢၼ်ႈ တေႁူမ်ႈမိုဝ်းၵၼ်သေလႄႈ ယူႇသၢင်ႈၵိၼ်သဝ်း ၼႂ်းမိူင်းတႆးႁဝ်းၶႃႈ ၵႂႃႇထႅင်ႈၶၢဝ်းၵႆ။ ဢၼ်ၼၼ်ႉၵေႃႈ ပဵၼ်ဢၼ်လီလႆႈမႆႈၸႂ် တွၼ်ႈတႃႇၵူၼ်းမိူင်းႁဝ်းၶႃႈတႄႉတႄႉၶႃႈ။ ၵမ်းၼႆႉ ပေႃးမႃးတူၺ်း ၽၢႆႇတၢင်းတပ်ႉသိုၵ်းၶၢင်ၶဝ်လူး ၸွင်ႇတေၸၢင်ႈႁူမ်ႈမိုဝ်းၵၼ်တင်း TNLA ၼႆႉ ၵူၺ်းၵႃႈ TNLA ၼၼ်ႉ မိူဝ်ႈဢွၼ်တၢင်းတႄႉၵေႃႈ လႆႈမီးၶၢဝ်ႇဢွၵ်ႇမႃးဝႃႈ ၶဝ်တေႁူမ်ႈမိုဝ်းၵၼ်တင်းတပ်ႉသိုၵ်း KIA သေလႄႈ ၶိုၼ်းတိုၵ်းသိုၵ်းမၢၼ်ႈ ၼင်ႇႁိုဝ် မိူင်းတႆးပွတ်းႁွင်ႇ လၢႆၸႄႈဝဵင်း တီႈ TNLA ၶဝ်သိမ်းၵုမ်းၵမ်ၵႂႃႇၼၼ်ႉ ၼင်ႇႁိုဝ်တေဢမ်ႇတူၵ်းၼႂ်းမိုဝ်းမၢၼ်ႈတင်းသဵင်ႈ တေၸၢင်ႈၶိုၼ်းယိပ်းမိုဝ်းတပ်ႉသိုၵ်းၶၢင်။ ၵမ်းၼႆႉ ပေႃးဝႃႈ TNLA ၶိုၼ်းၵႂႃႇယိပ်းမိုဝ်းသိုၵ်းၶၢင် သမ်ႉတေဢမ်ႇမႅၼ်ႈသိုၵ်းဝႃႉၶႃႈ။ ယွၼ်ႉပိူဝ်ႈသိုၵ်းဝႃႉလႄႈသိုၵ်းၶၢင်ၼၼ်ႉ ဢမ်ႇမႅၼ်ႈၵၼ်တႄႉတႄႉ။ ယွၼ်ႉပိူဝ်ႈသင်လႃႇၼႆ ၽၢႆႇမိူင်းၶႄႇၶဝ် ႁႄႉႁၢမ်ႈဝႆႉသိုၵ်းဝႃႉ တေဢမ်ႇလႆႈယုင်ႈၵဵဝ်ႇၸွမ်းၸုမ်းၸိူဝ်းဢၼ်ၵဵဝ်ႇၶွင်ႈ PDF လႄႈ တႃဝၼ်းတူၵ်း။ ဢၼ်ၼႆႉပႃးဝႆႉသိုၵ်းၶၢင်ၸုမ်းၼိုင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းၶၢင် လႄႈတင်းသိုၵ်းဝႃႉ UWSA ၵေႃႈတေဢမ်ႇပေႃးမႅၼ်ႈၵၼ်။ တူဝ်ၼိုင်ႈပဵၼ်တူဝ်တႅၼ်းတႃဝၼ်းတူၵ်း ထႅင်ႈတူဝ်ၼိုင်ႈသမ်ႉပဵၼ်တူဝ်တႅၼ်းမိူင်းၶႄႇ။ ၵမ်းၼႆႉ ပေႃးဝႃႈ TNLA သမ်ႉတေၵႂႃႇႁူမ်ႈၸွမ်းသိုၵ်းၶၢင်ၼႆႉ ၵေႃႈတေလႆႈတတ်းၶၢတ်ႇသိုၵ်းဝႃႉ။ ဢၼ်ၼၼ်ႉၵေႃႈ TNLA ၵေႃႈတေလႆႈၸၢင်ႈတူၺ်းၼမ်ႉၼၵ်းမၼ်းလီလီ။ ယွၼ်ႉပိူဝ်ႈ TNLA ၶဝ်ယၢမ်ႈပိုၼ်ၽၢဝ်ႇဝႃႈ ဢမ်ႇဝႃႈၵၢၼ်မိူင်းႁႃႉၵၢၼ်သိုၵ်း တေဢဝ်ဝႃႉ UWSA ဢွၼ်ႁူဝ်သေလႄႈ ႁဵတ်းသၢင်ႈၵႂႃႇ။ ဢၼ်ၼႆႉ ၽၢႆႇ TNLA ၶဝ် လႆႈပိုၼ်ၽၢဝ်ႇမႃးပဵၼ်တၢင်းၵၢၼ်ၶႃႈၼေႃႈ။ ၵမ်းၼႆႉ သိုၵ်းဝႃႉသမ်ႉ ထုၵ်ႇသိုၵ်းမၢၼ်ႈႁႄႉႁၢမ်ႈ ယႃႇပေႁႂ်ႈၸွႆႈတၢင်ႇမူႇတၢင်ႇၸုမ်း။ ပေႃးယင်းတိုၵ်ႉၶႂ်ႈၶႂၢၵ်ႈၼႃႈလိၼ်ၼႃႈတီႈလႄႈ ၶႂ်ႈၵႃႉၶႂ်ႈၶၢႆတေႃႇသိုၵ်းမၢၼ်ႈယူႇ တေဢမ်ႇလႆႈယုင်ႈၸွမ်းတၢင်ႇၸုမ်းၼႆ ဝႃႉၵေႃႈ ၵႃႈလႆႈႁပ်ႉထွမ်ႇသိုၵ်းမၢၼ်ႈၵေႃႈလွင်ႈၼိုင်ႈ။ ၵမ်းၼႆႉ ဢၼ်ယူႇၽၢႆႇၼိူဝ်သိုၵ်းဝႃႉလႄႈသိုၵ်းမၢၼ်ႈ သမ်ႉပဵၼ်မိူင်းၶႄႇ။ မိူင်းၶႄႇသမ်ႉ ၼင်ႇႁိုဝ် သိုၵ်းဝႃႉလႄႈသိုၵ်းမၢၼ်ႈ ပေႃးတေပေႇလႄႇၵၼ် ၶႅမ်ႉလႅပ်ႈၵၼ်ၼၼ်ႉတႄႉၵေႃႈ ယႃႇပေႁႂ်ႈလႆႈတိုၵ်းၵၼ်။ ၵမ်းၼႆႉ ၼင်ႇႁိုဝ်တေဢမ်ႇလႆႈတိုၵ်းၵၼ်ၼၼ်ႉၵေႃႈ သိုၵ်းဝႃႉ UWSA တေဢမ်ႇလႆႈၸွႆႈတၢင်ႇမူႇတၢင်ႇၸုမ်း။ ဢၼ်ၼၼ်ႉၵေႃႈ ဝႃႉ UWSA ၵေႃႈ လႆႈႁပ်ႉပၢၵ်ႇတီႈသိုၵ်းမၢၼ်ႈၵႂႃႇ ဝႃႈတေဢမ်ႇၸွႆႈၸုမ်းလႂ်ယဝ်ႉ။ မိူဝ်ႈယၢမ်းၼင်ႇၼၼ် သိုၵ်းဝႃႉၵေႃႈ ပွင်ႇလႅင်းပၼ်ၶိုၼ်းယူႇဝႃႈ ဢမ်ႇဝႃႈတေပဵၼ်ဝၢၼ်ႈႁႆး ဢမ်ႇဝႃႈတေပဵၼ်ၵူဝ်းၵၢင်ႉ ဢမ်ႇဝႃႈတေပဵၼ် TNLA ၸုမ်းလႂ်သေဢမ်ႇဝႃႈ သိုၵ်းဝႃႉ UWSA တိုၼ်းတေဢမ်ႇၶၢႆၶိူင်ႈၵွင်ႈၵၢင်ႇပၼ်ယဝ်ႉ။ ငိုၼ်းၸႂ်ႉၸၢႆႇၼႂ်းပၢင်တိုၵ်းၵေႃႈ တိုၼ်းတေဢမ်ႇပၼ်ၵူႈပၼ်ႁိမ်ယဝ်ႉ။ ပွင်ႇဝႃႈ တူဝ်ၽႂ်တူဝ်မၼ်း။ မိူဝ်ႈလဵဝ်ၼႆႉ သိုၵ်းဝႃႉၵေႃႈ ထူပ်းတၢင်းယၢပ်ႇ ပေႃးတေႁၢပ်ႇဢဝ် ၵူႈမူႇၵူႈၸုမ်းတႄႉၵေႃႈ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈ UWSA ၶဝ် တိုၵ်ႉမႅၼ်ႈၽွင်း ၶႂ်ႈသၢင်ႈဢဵၼ်ႁႅင်း ယဝ်ႉၵေႃႈ ၶႂ်ႈၶႂၢၵ်ႈၼႃႈလိၼ်ၼႃႈတီႈ ယဝ်ႉၵေႃႈ ၶႂ်ႈၵႃႉၶႂ်ႈၶၢႆၼႆႉ ပေႃးၵၢင်းယၢၼ်သိုၵ်းမၢၼ်ႈၼႆႉ တႃႇတေၵႃႉတႃႇတေၶၢႆၼၼ်ႉ ဝႃႉတႄႉ တေထူပ်းတၢင်းယၢပ်ႇတႄႉတႄႉ။ သိုၵ်းဝႃႉ UWSA ႁဵတ်းသင်လၢႆလၢႆၼႆႉ ဢမ်ႇဝႃႈၵၢၼ်ၵႃႉၶၢႆယႃႈမဝ်းၵမ်ၼႆႉ ဢမ်ႇဝႃႈၵၢၼ်ဢၼ်လဵင်ႉဝႆႉၵႅင်ႉၶေႃးသဵၼ်ႇတိူဝ်ႇၼႆႉ ဢမ်ႇဝႃႈဢၼ်ၶုတ်းၶမ်းၼႆႉ မၼ်းၵေႃႈၶုတ်းထၢၼ်ႇႁိၼ် မၼ်းၵေႃႈၶုတ်းရႄႈထၢတ်ႈဢၼ်ႁႃယၢပ်ႇၼႆႉ ဢၼ်ၼႆႉ ယူႇတီႈသိုၵ်းမၢၼ်ႈ ပၼ်ဢၶႂၢင်ႉဢယေးတင်းသဵင်ႈ ဝႃႉ UWSA ၵေႃႈ လႆႈၽွၼ်းလီၵႂႃႇတီႈၼႆႈ။ ၵမ်းၼႆႉ လွင်ႈဢၼ်သိုၵ်း UWSA ၶဝ်တေထူဝ်းယင်းသိုၵ်းၼႂ်းမိူင်းတႆးပွတ်းႁွင်ႇ တေႃႇပေႃးပွင်ႇမိူင်းတႆးပွတ်းၸၢၼ်းၸိူဝ်းၼၼ်ႉၵေႃႈ ပေႃးဢမ်ႇလႆႈတၢင်းႁူမ်ႈမိုဝ်းသိုၵ်းမၢၼ်ႈ ဝႃႉၵေႃႈ တေၵႂႃႇဢမ်ႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းမၢၼ်ႈၼႆႉ ဝႃႉၶႂ်ႈသင်ၵေႃႈလႆႈ၊ ၵူၺ်းၵႃႈ ယႃႇပေႁႂ်ႈဝႃႉၼၼ်ႉ ၵႂႃႇၸွႆႈတၢင်ႇမူႇတၢင်ႇၸုမ်း။ ဝႃႉၶႂ်ႈၶႂၢၵ်ႈၼႃႈလိၼ် မၢၼ်ႈၵေႃႈ တေဢမ်ႇဝႃႈသင်၊ ယွၼ်ႉပိူဝ်ႈမၢၼ်ႈၼၼ်ႉၵေႃႈ ႁူႉႁၼ်ပဵၼ်ၸႂ်ၸွမ်း၊ ဝႃႈ ဝႃႉၼၼ်ႉ ပဵၼ်တူဝ်ႁႃငိုၼ်း လဵင်ႉၶႄႇ လဵင်ႉသိုၵ်းမၢၼ်ႈ။ ၵမ်းၼႆႉ သိုၵ်းမၢၼ်ႈၵေႃႈ ဢဝ်ဝႃႉ UWSA ၼၼ်ႉ ၶႂၢၵ်ႈၼႃႈလိၼ်ၼႃႈတီႈ မိပ်ႇငႅၼ်းတၢင်ႇမူႇတၢင်ႇၸုမ်း ၼင်ႇႁိုဝ်တေဢမ်ႇၸၢင်ႈၽွမ်ႉၵၼ်မႃးလႆႈ။ လွင်ႈယႂ်ႇတီႈသုတ်းၵေႃႈ ၼႂ်းတပ်ႉသိုၵ်းတႆးသွင်ၸုမ်း ပေႃးမီးတပ်ႉသိုၵ်းဝႃႉ UWSA ယူႇ ပေႃးၼႆၸိုင် တႃႇတႆးတေၶွၼ်ႈပဵၼ်ၼမ်ႉၼိုင်ႈသဵင်လဵဝ်ၵၼ် ဢမ်ႇပဵၼ်မႃးလႆႈ။ ဢၼ်ၼႆႉပဵၼ်တၢင်းၶႂ်ႈလႆႈၶႂ်ႈပဵၼ်ၶွင်သိုၵ်းမၢၼ်ႈယူႇယဝ်ႉ။ ၵမ်းၼႆႉ ပေႃးဝႃႈသိုၵ်းဝႃႉ UWSA ၼၼ်ႉ ဢမ်ႇၽိတ်းၵၼ်တင်းသိုၵ်းမၢၼ်ႈ ဢမ်ႇမီးပၼ်ႁႃတေႃႇသိုၵ်းမၢၼ်ႈ၊ သိုၵ်းဝႃႉ UWSA ၵေႃႈ မီးတိုဝ်ႉတၢင်းၶၢဝ်းယၢမ်းလီ တွၼ်ႈတႃႇတေလႆႈၶႂၢၵ်ႈၼႃႈလိၼ်ၼႃႈတီႈလႄႈ ႁၢင်ႈႁႅၼ်းပၢႆးမၢၵ်ႈမီးထႅင်ႈတင်းၼမ်။ ယွၼ်ႉပိူဝ်ႈၸိူင်ႉၼၼ် ၶႄႇၼႆႉ ဢမ်ႇၶႂ်ႈႁႂ်ႈသိုၵ်းဝႃႉလႄႈသိုၵ်းမၢၼ်ႈၼႆႉ ၽိတ်းၵၼ်လႃးလႃး။ ယွၼ်ႉပိူဝ်ႈၸိူင်ႉၼၼ် မိူင်းၶႄႇၵေႃႈ ၸင်ႇလႆႈတူပ်းႁူဝ်သိုၵ်းဝႃႉ ယဝ်ႉၵေႃႈ ယႃႇပေႁႂ်ႈၵႃႉၶၢႆၶိူင်ႈၵွင်ႈၵၢင်ႇပၼ် PDF၊ ယႃႇႁႂ်ႈၵႃႉၶၢႆၶိူင်ႈၵွင်ႈၵၢင်ႇပၼ်သိုၵ်းဝၢၼ်ႈႁႆး၊ ယႃႇပေႁႂ်ႈၵႃႉၶၢႆၶိူင်ႈၵွင်ႈၵၢင်ႇပၼ်သိုၵ်း TNLA ႁူမ်ႈပႃးတင်းၵူဝ်းၵၢင်ႉၶဝ်ၼႆႉ။ မိူဝ်ႈလဵဝ်ၼႆႉ ဢၼ်မိူင်းၶႄႇဝႆႉဝၢင်းတမ်းၸႂ်တီႈသုတ်း တႃႇတေပဵၼ်တိၼ်ပဵၼ်မိုဝ်း တႃႇတေပဵၼ်တူဝ်တေႃႉတၢင်ႇၶူဝ်းၶွင် ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ သူင်ႇၶဝ်ႈၸူးမိူင်းၶႄႇၼၼ်ႉၼႆႉ ၶႄႇၼႆႉဝႆႉပၼ်ပုၼ်ႈၽွၼ်းသိုၵ်းဝႃႉ သိုၵ်းၵူဝ်းၵၢင်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းၵူဝ်းၵၢင်ႉၵေႃႈ ယႃႇပေၶႅင်ႁႅင်းပူၼ်ႉတီႈ ပေႃးၵူဝ်သိုၵ်းမၢၼ်ႈႁႃလွင်ႈႁႃတၢင်းသေတိုၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းဝႃႉၵေႃႈယွမ်း မိူဝ်ႈဢွၼ်တၢင်းၼႆႉ သိုၵ်းဝႃႉၼႆႉ လၢတ်ႈဝႃႈႁိုဝ်လႃႇၼႆ ဢဝ်သိုၵ်း TNLA ဢဝ်သိုၵ်းၵူဝ်းၵၢင်ႉၶဝ်ၼႆႉ ဝႃႈႁိုဝ်လႃႇၼႆ လိၵ်ႈၼႆႉ တေလႆႈသွၼ်လိၵ်ႈၶႄႇၼႆႉ ပဵၼ်ထီႉၼိုင်ႈ၊ ဢဝ်ၵႂၢမ်းၶႄႇၼႆႉ ပဵၼ်ထီႉၼိုင်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ လိၵ်ႈမၢၼ်ႈၸိူဝ်းၼၼ်ႉ ဢဝ်ဝႆႉပဵၼ်ထီႉသွင်၊ ၸွမ်ပိဝ်မၢၼ်ႈၸိူဝ်းၼၼ်ႉ ဢမ်ႇလူဝ်ႇပူၵ်း။ ယွၼ်ႉပိူဝ်ႈသင်ၼႆ ဢဝ်ၸႂ်မိူင်းၶႄႇ။ ၵူၺ်းၵႃႈဝႃႈ ထၢမ်ဝႃႈ ၶႄႇၶႂ်ႈလႆႈလွင်ႈၼႆႉႁႃႉၼႆ ၼႄႉၼွၼ်းဢေႃႈ ၶႄႇၶႂ်ႈလႆႈလွင်ႈၼႆႉယူႇ။ ၵူၺ်းၵႃႈ ပေႃးဝႃႈ ၶႄႇၼႆႉ တေဢွၵ်ႇၼႃႈဢွၵ်ႇတႃၸိူဝ်းၼၼ်ႉ ႁႅင်းၼႃႇၼႆ မၢၼ်ႈၵေႃႈ တေမႆႈၸႂ်မႃး တေၸၢင်ႈၸၼ်ဢဝ် တၢင်ႇမူႇတၢင်ႇၸုမ်းၶဝ်မႃးပႃးၼႆ ၸင်ႇဝႃႈ ၼင်ႇႁိုဝ်ဝႃႈ ပေႃးတေၶျေႃးသိုၵ်းမၢၼ်ႈၵေႃႈ လွင်ႈၼိုင်ႈ၊ ၼင်ႇႁိုဝ် ၵူဝ်းၵၢင်ႉၵေႃႈ ပေႃးတေယူႇလွတ်ႈၵႂႃႇလႆႈလႄႈ ဢမ်ႇမီးပၼ်ႁႃၼၼ်ႉၼႆ ၵေႃႈလႆႈယွမ်းတေႃႇသိုၵ်းမၢၼ်ႈ။ ဝၢႆးလင်မႃး သိုၵ်းၵူဝ်းၵၢင်ႉၵေႃႈ ဢဝ်လိၵ်ႈမၢၼ်ႈၶဝ်မႃးသွၼ် ဢဝ်ၵႂၢမ်းမၢၼ်ႈၶဝ်မႃးၸႂ်ႉတိုဝ်း ဢဝ်ၸွမ်ပိဝ်မၢၼ်ႈၶိုၼ်ႈတႅၼ်း ဢဝ်ၸွမ်ပိဝ်ၵူဝ်းၵၢင်ႉပူတ်းပႅတ်ႈ။ ဢၼ်ၼႆႉၵေႃႈ တိုဝ်ႉတၢင်းတွၼ်ႈတႃႇတေယူႇသဝ်းၵႂႃႇလႆႈလူၺ်ႈ သိုၵ်းမၢၼ်ႈၼၼ်ႉ ဢမ်ႇၼႄတၢင်းၽိတ်းသႂ်ႇဝႃႈ သိုၵ်းၵူဝ်းၵၢင်ႉပဵၼ်တူဝ်တႅၼ်းၶႄႇ။ ဢၼ်ၼၼ်ႉၵေႃႈ ပဵၼ်လွင်ႈတၢင်းၼိုင်ႈသေလႄႈ ၵူဝ်းၵၢင်ႉၵေႃႈ ၵႂႃႇၸွမ်းငဝ်းလၢႆး တွၼ်ႈတႃႇတေယူႇလွတ်ႈ ၼႂ်းမိူင်းတႆးပွတ်းႁွင်ႇ လႄႈ လၢႆၸႄႈဝဵင်းၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ မိူင်းၶႄႇၼႆႉ ၸႂ်ႉၵူဝ်းၵၢင်ႉၶဝ်ထွႆလႃႈသဵဝ်ႈ။ ၵူဝ်းၵၢင်ႉၵေႃႈ မိူဝ်ႈၸဝ်ႉၼႆႉၵေႃႈ ဢမ်ႇထွႆ၊ ပီၼိုင်ႈမႃးၵေႃႈ တိုၼ်းတေဢမ်ႇထွႆ။ ပေႃးဝႃႈဢမ်ႇထွႆၼႆ မိူင်းၶႄႇၵေႃႈ ႁွင်ႉဢဝ်ၾိုင်တႃးသိူင်းၼၼ်ႉ ယူႇဝႆႉၼႂ်းမိူင်းၶႄႇလႄႈ ဢမ်ႇပၼ်ၵႂႃႇတၢင်ႇတီႈ။ ၵမ်းၼႆႉ ပေႃးဝႃႈပွႆႇၾိုင်တႃးသိူင်းမႃးၼႆ ၾိုင်တႃးသိူင်းၵေႃႈ မႃးလၢတ်ႈၼႄ လုၵ်ႈၼွင်ႉတပႄးပွင်ပၢႆ ယဝ်ႉၵေႃႈ ယွမ်းႁႂ်ႈထွႆပၼ် ထွႆပၼ်ဝဵင်းလူင်လႃႈသဵဝ်ႈ။ ၵမ်းၼႆႉ ထွႆဝဵင်းလူင်လႃႈသဵဝ်ႈ သိုၵ်းမၢၼ်ႈၼႆႉ ပႆႇပေႃး သိုၵ်းမၢၼ်ႈၼႆႉ ၶႂ်ႈလႆႈဝဵင်းသႅၼ်ဝီထႅင်ႈ။ ၵူဝ်းၵၢင်ႉတႄႉၵေႃႈဝႃႈ ပႆႇပၼ်၊ မိူဝ်ႈလဵဝ်တႄႉၵေႃႈ ပႆႇပၼ်ၶႃႈၼေႃႈ။ ၵမ်းၼႆႉ မိူင်းၶႄႇၵေႃႈ ႁႂ်ႈမႅင်ႇ ႁႂ်ႈပၼ်ၶိုၼ်း သႅၼ်ဝီၼႆႉ။ ထၢမ်ဝႃႈ ၸွင်ႇသိုၵ်းၵူဝ်းၵၢင်ႉ တေလႆႈပၼ်ႁႃႉ သႅၼ်ဝီၼႆႉၼႆ ၶႃႈယုမ်ႇယမ်ဝႃႈ သိုၵ်းၵူဝ်းၵၢင်ႉ တိုၼ်းတေလႆႈပၼ်ၶိုၼ်း သႅၼ်ဝီၼႆႉ ပၼ်သိုၵ်းမၢၼ်ႈ။ ယွၼ်ႉပိူဝ်ႈသင်လႃႇၼႆ သႅၼ်ဝီၼႆႉ မၼ်းပဵၼ်သဵၼ်ႈတၢင်း တႃႇတေတေႃႉတၢင်ႇၵႂႃႇတၢင်း ၶူဝ်းၶွင် တႃႇတေတေႃႉၶူဝ်းၶွင် ဢွၵ်ႇၵႂႃႇၸူးမိူင်းၶႄႇၼၼ်ႉ မၼ်းၵေႃႈ ၵႃႈတေလႆႈလတ်းၽၢၼ်ႇ သဵၼ်ႈတၢင်းသႅၼ်ဝီ ၵူတ်ႉၶၢႆ ၼမ်ႉၽၵ်းၵႃ ၸိူဝ်းၼႆႉ မၼ်းတေလႆႈၽၢၼ်ႇသဵၼ်ႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ သိုၵ်းၵူဝ်းၵၢင်ႉၼၼ်ႉ ထၢမ်ဝႃႈ သႅၼ်ဝီၼႆႉ တေဢမ်ႇလႆႈႁႃႉၼႆ ၼႂ်းဝဵင်းၼႆႉ လႅပ်ႈတေဢမ်ႇလႆႈဢႃႈ။ ၵူၺ်းၵႃႈဝႃႈ တေၸၢင်ႈလႆႈထွႆဢွၵ်ႇ ယူႇတၢင်းသၢႆဝၼ်းၼွၵ်ႈမၼ်း။ ဢၼ်ၼၼ်ႉၵေႃႈ မိူဝ်ႈတၢင်းၼႆႉ သိုၵ်းၵူဝ်းၵၢင်ႉၶဝ်ၵေႃႈ တိုၼ်းယူႇဝႆႉၶႃႈၼေႃႈ။ ပေႃးသႅၼ်ဝီၼႆႉ ၶဝ်ၵေႃႈယူႇမႃးႁိုင်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တွင်းဝႃႈ တေဝႃႈသိုၵ်းမၢၼ်ႈ တေဝႃႈႁႂ်ႈသိုၵ်းၵူဝ်းၵၢင်ႉ ယႃႇပေယူႇတၢင်းသဵၼ်ႈၼႆၵေႃႈ တေပဵၼ်လႆႈ ယွၼ်ႉပိူဝ်ႈဝႃႈ ၶႄႇၼႆႉ ၶဝ်မႃးပၵ်းတႃပႂ်ႉတူၺ်းယူႇၼေႃႈ။ ယွၼ်ႉပိူဝ်ႈသွင်ၸုမ်းၼၼ်ႉ မီးၶေႃႈတူၵ်းလူင်းၵၼ်ဝႃႈ ပေႃးဝႃႈ သိုၵ်းၵူဝ်းၵၢင်ႉထွႆပၼ်လႃႈသဵဝ်ႈၵေႃႈ ပွင်ႇဝႃႈ သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ တေဢမ်ႇလႆႈယိုဝ်းၵၼ်။ ယဝ်ႉၵေႃႈ ၵူဝ်းၵၢင်ႉၼၼ်ႉၵေႃႈ ႁႂ်ႈလႆႈၼႃႈလိၼ်ၼႃႈတီႈထႅင်ႈ။ ယွၼ်ႉပိူဝ်ႈသင်ၼႆ ပေႃးမီးၵူဝ်းၵၢင်ႉၼႆ မိူင်းၶႄႇၵေႃႈ တေဢုၼ်ႇၸႂ်ၼႃႇ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၼႆႉ ပဵၼ်ႁူဝ်လႅၼ်လိၼ်ပၼ်မိူင်းၶႄႇ လႆႈၵႂၢင်ႈမႃးလိူဝ်ၵဝ်ႇ မိူဝ်ႈတၢင်းၼႆႉၵေႃႈ တေမီးတၢင်းလဝ်ႉၵၢႆးၼၼ်ႉၵၼ်ၼေႃႈ။ ပေႃးဝႃႈတၢင်းလဝ်ႉၵၢႆးၵႃႈၼႆႉ မၼ်းဢိူမ်ႈၸမ်မိူင်းၶႄႇႁႅင်းၼႃႇ၊ ပေႃးမီးပၼ်ႁႃမႃး မၼ်းထိုင်ၶႄႇၵမ်းသိုဝ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢဝ်ၵူဝ်းၵၢင်ႉၼႆႉ ထူဝ်းမႃးထႅင်ႈ တၢင်းပွတ်းမိူင်းၵူဝ်းၼႃႇ၊ ယဝ်ႉၵေႃႈ တၢင်းပွတ်းဢၼ်ၼႆႉ ပၢင်သၢႆး ယဝ်ႉၵေႃႈ မႃးတၢင်းသႅၼ်ဝီ မႃးတၢင်းၵူတ်ႉၶၢႆၼေႃႈ။ သိုၵ်းၵူဝ်းၵၢင်ႉၵေႃႈ လၢမ်းမႃးၵႆၵႅင်ႈၵေႃႈၼေႃႈ၊ မၢင်ပိုၼ်ႉတီႈၵေႃႈ ၵႂႃႇထိုင်ပွတ်းသၢႆၼမ်ႉတူႈ ၸိူင်ႉၼႆၵေႃႈ သိုၵ်းၵူဝ်းၵၢင်ႉၵေႃႈ ထိုင်မႃးၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ဢမ်ႇႁူႉဝႃႈမီး ဢမ်ႇႁူႉၶႃႈၼႃႇ၊ ပွတ်းၼမ်ႉတူႈၼႆႉၶႃႈၼႃႇ။ ၵူၺ်းၵႃႈ မိူဝ်ႈတၢင်းၼႆႉမီးၼေႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ ဝႃႈသေထွႆဢဝ်တၢင်းလႃႈသဵဝ်ႈတႄႉ ဢမ်ႇႁူႉဝႃႈမီးယူႇႁႃႉ ဢမ်ႇမီး ဢမ်ႇမီးၽႂ်ႁူႉၸွမ်းတႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉၼႃႇ ၵဵဝ်ႇၵပ်းလွင်ႈၵူဝ်းၵၢင်ႉၶႃႈၼေႃႈ။ ယွၼ်ႉပိူဝ်ႈၵူဝ်းၵၢင်ႉၼၼ်ႉ ယွမ်းႁဵတ်းၸွမ်းမိူင်းၶႄႇသေ ဢဝ်ၸႂ်မိူင်းၶႄႇ။ ၵမ်းၼႆႉ မိူင်းၶႄႇၵေႃႈႁၼ်ဝႃႈ ပေႃးမီးၵူဝ်းၵၢင်ႉၼႆၵေႃႈ ပဵၼ်ၽွၼ်းလီတင်းၼမ်ဢေႃႈ။ တွၼ်ႈတႃႇတေပဵၼ်ႁူဝ်လႅၼ်လိၼ်မိူင်းၶႄႇ ပဵၼ်မႆႉၵၼ်ႈမႃပၼ်မိူင်းၶႄႇ။ ၵမ်းၼႆႉ ပွင်ႇဝႃႈ ၵူဝ်းၵၢင်ႉၵေႃႈ လႆႈၼႃႈတီႈၵႂၢင်ႈမႃး၊ ၵမ်းၼႆႉ ဝႃႉၵေႃႈ လႆႈၼႃႈတီႈၵႂၢင်ႈမႃးၼေႃႈ။ ပေႃးႁဵတ်းၸိူင်ႉၼႆမႃးၼႆ ပွင်ႇဝႃႈ မိူင်းၶႄႇၼၼ်ႉ တႃႇတေမီးပၼ်ႁႃ သင်ဝႃႈမီးပၼ်ႁႃ ဝၼ်းမိူဝ်းၼႃႈ သင်ၸိူဝ်ႉဝႃႈ သိုၵ်းမၢၼ်ႈၼႆႉ တေပိၼ်ႇၽၢႆႇ တေပိၼ်ႇပၢႆႇလႅၵ်ႈလၢႆႈသေ မီးပၼ်ႁႃ ဢမ်ႇႁဵတ်းၸွမ်းတေႃႇမိူင်းၶႄႇ ၶႂ်ႈပဵၼ်ပေႃးၼႆၸိုင် ပွင်ႇဝႃႈ မိူင်းၶႄႇၼၼ်ႉ မီးမႆႉမိုဝ်းလီ မီးတူဝ်တႅၼ်းတီႈလီ မိူၼ်ၸိူင်ႉၼင်ႇဝႃႉယူႇလူၺ်ႈလႄႈ ၵူဝ်းၵၢင်ႉ ဢၼ်ၼၼ်ႉ တေႁဵတ်းႁႂ်ႈပဵၼ်ဢဵၼ်ႁႅင်းလူင်ယႂ်ႇ ပဵၼ်ဢဵၼ်ႁႅင်းယႂ်ႇလူင်ဢၼ်ၼိုင်ႈသေလႄႈ တေပႂ်ႉသင်ႇသွၼ်သိုၵ်းမၢၼ်ႈ ဝၼ်းတၢင်းၼႃႈ သင်ၸိူဝ်ႉဝႃႈ သိုၵ်းမၢၼ်ႈၼၼ်ႉ ႁဵတ်းၸွမ်းၼင်ႇၶႄႇၶႂ်ႈပဵၼ် ၸင်ႇဝႃႈ ၶႄႇၼႆႉ မၼ်းတိုၼ်းႁၢင်ႈႁႅၼ်းဝႆႉ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၼႆႉ သမ်ႉဢဝ်ဝႆႉၵုမ်းၵမ်ၸၢဝ်းၶိူဝ်း၊ ၵမ်းၼႆႉ သိုၵ်းၸၢဝ်းၶိူဝ်းၼႆႉ ဢဝ်ဝႆႉလွၵ်ႇသိုၵ်းမၢၼ်ႈ။ တႄႇဝႃႈ လၢႆးၽႅၼ်ၵၢၼ်မိူင်းၶႄႇၼႆႉ ပေႃးမႃးတူၺ်းၼႆႉ မိူၼ်ၶႄႇၼႆႉ တူၺ်းလႆႈမိူၼ်ၼင်ႇႁၢင်ႈၸွႆႈ မိူင်းႁူမ်ႈတုမ်တူးၼၼ်ႉၶႃႈၼေႃႈ။ တႄႉတႄႉ မၼ်းလႆႈၸွႆႈၶႃႈၼႃႇ၊ မၼ်းလႆႈၸွႆႈသင်ၵူၼ်းမိူင်းႁူမ်ႈတုမ်တူးၶႃႈ။ ၵူၺ်းၵႃႈ မၼ်းၸွႆႈႁႂ်ႈတၢင်ႇမူႇတၢင်ႇၸုမ်းၼၼ်ႉ မီးႁႅင်းသေ ပႂ်ႉတေႃႇလွင်းတေႃႇသိုၵ်းမၢၼ်ႈလူၺ်ႈ။ ၼင်ႇႁိုဝ်သိုၵ်းမၢၼ်ႈၼၼ်ႉ ၵၢၼ်ၵႃႉၵၢၼ်ၶၢႆ ပေႃးတေဢမ်ႇၸၢင်ႈသဵတ်ႈၵႃႈသဵတ်ႈႁူဝ်မိူင်းၶႄႇ၊ ဢမ်ႇဝႃႈမၢၵ်ႇမိုဝ်းၸိုၼ်းယၢမ်း ၵေႃႈၵႃႈတေလႆႈသိုဝ်ႉတီႈမိူင်းၶႄႇ၊ ဢမ်ႇဝႃႈၾႆးၾႃႉ ဝၼ်းတၢင်းၼႃႈၼေႃႈ မိူၼ်ၸိူင်ႉၼင်ႇၶႄႇၶဝ်ၶႂ်ႈႁဵတ်း ဢဝ်ၾႆးၾႃႉၼႂ်းမိူင်းလေႃႇလဵင်ႉမိူင်းၶႄႇ ယဝ်ႉၵေႃႈ တဵင်ၽၢႆ ၼႂ်းၼႃႈတီႈၵူဝ်းၵၢင်ႉ ၼႂ်းၼႃႈတီႈမၢၼ်ႈ ၼႂ်းၼႃႈတီႈဝႃႉ ပေႃးဝႃႈမီးသၢမ်ၵေႃႉၼႆႉ ႁဵတ်းပၼ်မိူင်းၶႄႇဝႃႈၼႆၸိုင် မိူင်းၶႄႇၼၼ်ႉ ၾႆးၾႃႉၼၼ်ႉ ဢမ်ႇလႆႈမႆႈၸႂ်။ မိူင်းၶႄႇၼၼ်ႉ မၼ်းလၢတ်ႈဝႃႈလႃႇ မၼ်းလၢတ်ႈဝႃႈ တေလူတ်း ၽဝလုၵ်ႈလွၼ်ႉၼေႃႈ မိူၼ်ၸိူင်ႉၼင်ႇတၢင်း မိူၼ်ၸိူင်ႉၼင်ႇမိူင်းၶႄႇၼႆႉ ၶဝ်တေမီးၶူင်းၵၢၼ် ဢၼ်ၸႂ်ႉႁဵတ်းႁႂ်ႈမၼ်းၵမ်ႇၽႃႇႁဝ်းၶႃႈၼႆႉ မၼ်းမီးလွင်ႈမႆႈၼၼ်ႉၶႃႈၼေႃႈ။ တႄႇဝႃႈ ၶႄႇၼႆႉ တေၵေႃႈႁဵတ်းႁႂ်ႈမၼ်းလူတ်း တႃႇတေလူတ်းလူင်းလႆႈၼၼ်ႉ ၶႄႇၼၼ်ႉ လူဝ်ႇလႆႈၾႆးၾႃႉႁႅင်းၼမ်ႉၼၼ်ႉၶႃႈၼေႃႈ၊ တေလႆႈၸႂ်ႉၾႆးၾႃႉႁႅင်းၼမ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ၼႂ်းမိူင်းႁဝ်းၶႃႈၼႆႉ ပေႃးဝႃႈ ဝႃႉၵေႃႈ ၵုမ်းၵမ်ၼႂ်းၼႃႈတီႈလႆႈၵႂၢင်ႈၼႆ ၼႂ်းပိုၼ်ႉတီႈဝႃႉၵုမ်းၵမ်ၵေႃႈ တေသၢင်ႈၶိူၼ်ႇၶိုၼ်ႈမႃး၊ ၼႂ်းၼႃႈတီႈသိုၵ်းမၢၼ်ႈၵုမ်းၵမ်ၵေႃႈ တေသၢင်ႈၶိူၼ်ႇၶိုၼ်ႈမႃး။ ၵမ်းၼႆႉ ၼႂ်းၼႃႈတီႈၵူဝ်းၵၢင်ႉၵုမ်းၵမ် သင်ၸိူဝ်ႉဝႃႈ ဝၼ်းမိူဝ်းၼႃႈမႃးၼႆ ၼႂ်းၼႃႈတီႈၵူဝ်းၵၢင်ႉၵုမ်းၵမ် သင်ဝႃႈမီးမႄႈၼမ်ႉယႂ်ႇယႂ်ႇ ၵေႃႈတေၸၢင်ႈသၢင်ႈၶိူၼ်ႇၶိုၼ်ႈမႃးသေ ဢဝ်ၾႆးၾႃႉၼၼ်ႉ သူင်ႇၶဝ်ႈၸူးမိူင်းၶႄႇၼႃႇ။ မိူဝ်ႈယုၵ်ႉၵူႈတႅၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇ ၶႄႇၶဝ်မႃးလူင်းတိုၼ်းလၢင်းၼႂ်းမိူင်းလၢဝ်း မႃးတဵင်ၽၢႆၼမ်ႉၼႂ်းမိူင်းလၢဝ်း ဢမ်ႇႁူႉလၢႆတီႈၶဝ်ၼေႃႈ ၼမ်ၼႃႇၶဝ်ၼေႃႈ မီးပဵၼ်ၼပ်ႉႁူဝ်သိပ်းႁူဝ်သၢဝ်းတီႈမၼ်းၶဝ်ၼေႃႈ မႃးတဵင်ၼႂ်းမိူင်းလၢဝ်း ယဝ်ႉၵေႃႈ ဢဝ်ၶၢႆဢွၵ်ႇၵႂႃႇၸူးမိူင်းၶႄႇ။ ၵမ်းၼႆႉ မိူင်းၶႄႇၵေႃႈ ၶိုၼ်းၶၢႆၾႆးၾႃႉၶွင်မၼ်း ၵႂႃႇပၼ်ထႅင်ႈတၢင်ႇမိူင်းၼေႃႈ လႆႈၼမ်ႉယႃႈၼမ်ႉတွၼ်းၵူႈၽၢႆႇၼၼ်ႉၶႃႈၼေႃႈ။ တႄႇဝႃႈ မိူဝ်ႈၼႆႉ မိူင်းၶႄႇၼႆႉ မၼ်းမုင်ႈမွင်းတီႈသုတ်းၼၼ်ႉ ၶူဝ်းၶွင်ပိူၼ်ႈ ၼႃႇ ပေႃးယႃႉၶူဝ်းၶွင်မၼ်း သမ်ႉၶႂ်ႈယႃႉ သမ်ႉၶႂ်ႈယႃႉၶူဝ်းၶွင်ပိူၼ်ႈ ပေႃးဝႃႈၶူဝ်းၶွင်ပိူၼ်ႈသဵင်ႈယဝ်ႉၼႆ ပိူၼ်ႈၼၼ်ႉတေလႆႈၵႂႃႇပိုင်ႈဢိင်မၼ်း။ ဢၼ်ၼႆႉပဵၼ်လွၵ်းလၢႆးၽႅၼ်ၵၢၼ် မႁႃႇမိူၵ်ႈၶွင်မိူင်းၶႄႇၶႃႈၼေႃႈ၊ မႁႃႇမိူၵ်ႈၼေႃႈ၊ မႁႃႇမိူၵ်ႈၵေႃႈဢမ်ႇၸႂ်ႈ ပဵၼ်မႁႃႇမိူၵ်ႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တႄႇဝႃႈ TNLA ၶဝ်ၼႆႉ မိူဝ်ႈလဵဝ်ၼႆႉ ၵၢင်ပူၵၢင်ပႃဝႆႉယူႇၼေႃႈ၊ တေယိပ်းမိုဝ်းၽၢႆႇ PDF ၼေႃႈ၊ PDF ၶဝ်ၵေႃႈဢမ်ႇမီးႁႅင်းၼေႃႈ၊ တေၸႂ်ယႂ်ႇ NUG, NUG ၵေႃႈၶၢႆၾၼ်ၵႂႃႇၼေႃႈ၊ ဢမ်ႇမီးသင်လႆႈတႄႉတႄႉ။ ယွၼ်ႉပိူဝ်ႈ NUG ၼၼ်ႉ ပေႃႇလသီႇမၼ်း ယိူင်းဢၢၼ်းမၼ်း ဢမ်ႇၸႅင်ႈလႅင်း။ ဢၼ်ဝႃႈ တႃႇတေပူၵ်းတင်ႈမိူင်းႁူမ်ႈတုမ် ၾႅတ်ႇတရႄႇတီႇမူဝ်ႇၶရေႇသီႇမႃး တေႃႇထိုင်ဝၼ်းမိူဝ်ႈၼႆႉၵေႃႈ NUG ၶဝ်ၼၼ်ႉ ပႆႇၶဵၼ်တႅမ်ႈဢွၵ်ႇမႃး ဝႃႈၸၢဝ်းၶိူဝ်းမီးၼႃႈတီႈ တႃႇတေလႆႈဢီႈသင်၊ သေၵေႃႈ ၽၢႆႇၸၢဝ်းၶိူဝ်းမၢၼ်ႈၶဝ်လႆႈသင်၊ ၽၢႆႇၸၢဝ်းၶိူဝ်းတၢင်ႇၶိူဝ်းလႆႈသင်၊ တႃႇတေမႅင်ႇၽွၼ်းပၢင်ႈၽွၼ်းလီၵၼ်ၼၼ်ႉ သင်ဝႃႈတိုၵ်းပေႉသိုၵ်းမၢၼ်ႈမႃးၼႆ တေႃႇထိုင်ဝၼ်းမိူဝ်ႈၼႆႉၵေႃႈ NUG ၶဝ်ပႆႇႁဵတ်းၶႃႈၼေႃႈ။ လွင်ႈဝႃႈတေၸႅၵ်ႇၽႄပၼ်ၵၼ် ဢႃႇၼႃႇပၼ်ၵၼ်ဝႃႈၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဝၼ်းမိူဝ်ႈၼႆႉ ပေႃးႁဝ်းမႃးတူၺ်းၼႆ ၼႂ်းၽၢႆႇ တူဝ် ပေႃးမႃးတူၺ်းၽၢႆႇ PDF ၶဝ်တႄႉ ၶဝ်ၵေႃႈတုၵ်းယွၼ်းဝႃႈ ႁႂ်ႈမီးၽူႈပွင်ၵၢၼ်သိုၵ်းၵေႃႉလဵဝ်ၼႃႇ။ ပေႃးဝႃႈမီးၽူႈပွင်ၵၢၼ်သိုၵ်းၵေႃႉလဵဝ်ၼႆ တီႈၼႆႈ လူဝ်ႇလႆႈဢဝ်ၸုမ်းလႂ်ၶဝ်ႈယိုဝ်း တီႈၼႆႈ လူဝ်ႇၸုမ်းလႂ်ၶဝ်ႈတိုၵ်းၼႆ မၼ်းတေၽႅၼ်ၵၢၼ်လႆႈငၢႆႈၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်။ မၼ်းၸင်ႇဝႃႈ ၽႂ်တၼ်းၵႂႃႇမၢင်ၵေႃႈမၢင် ၽႂ်တၼ်းၵႂႃႇယိုဝ်းၵေႃႈယိုဝ်း။ ၵမ်းၼႆႉ ပေႃးမၢၼ်ႈမၢင်ၼႆ မၢၼ်ႈသမ်ႉမၢင်ၵႃႈဝႃႈၵႃႈပဵၼ် မၢၼ်ႈၼႆႉ ႁၢႆပႅတ်ႈတင်းဝၢၼ်ႈတင်းဝဵင်းပႅတ်ႈတီႈၼၼ်ႈၼႆ တႄႉဝႃႈ မၼ်းႁဵတ်းႁႂ်ႈတုမ်ႉတိူဝ်ႉတေႃႇ PDF ၶဝ်လႆႈ ယွၼ်ႉပိူဝ်ႈၽႅၼ်ၵၢၼ်သိုၵ်းၶဝ် မၼ်းတိုၵ်ႉဢူၼ်ႈဢွၼ်ႇၼၼ်ႉၶႃႈၼေႃႈ။ ၽၢႆႇႁၢႆႉတႄႉ ၶဝ်ႁၢႆႉတႄႉ ၽၢႆႇႁတ်းၵေႃႈ ၶဝ်ႁတ်းတႄႉၼေႃႈ။ ၶဝ်ၼႆႉ လႆႈဝႃႈ သင်ၸိူဝ်ႉဝႃႈ ၶဝ်ၺႃးၽူႈပွင်ၵၢၼ်သိုၵ်းလီလီ မီးပိူင်မီးၽႅၼ်လီလီတႄႉ ၽၢႆႇ PDF ၶဝ်ၼႆႉ ၶဝ်တေၵႅၼ်ႇၶႅင်တႄႉတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ၶဝ်တူၺ်းဝႆႉ ထုၼ်းမႅၼ်ႈၼႆႉဝႆႉၶႃႈ။ ၶဝ်တူၺ်းဝႆႉ ထုၼ်းမႅၼ်ႈၼႆႉ ၼႂ်းၽၢႆႇ PDF ၶဝ်ၶႃႈၼႃႇ။ ၶဝ်တူၺ်းဝႆႉ ထုၼ်းမႅၼ်ႈၼႆႉ ၵူၺ်းၵႃႈဝႃႈ ၸွင်ႇထုၼ်းမႅၼ်ႈၼႆႉၼႆႉ တေႁပ်ႉၼႃႈၵၢၼ် ၸွင်ႇထုၼ်းမႅၼ်ႈၼႆႉၼႆႉ တေႁပ်ႉၼႃႈၵၢၼ်ဢၼ်ၼႆႉ ဢမ်ႇၸႂ်ႈဝႃႈ ဝူၼ်ႉတွၼ်ႈတႃႇတေမိူင်းယၶႅင်ႇ ႁႂ်ႈပေႃးပဵၼ်ၽူႈၼမ်းသုင်သုတ်း ၼႂ်း NUG ၼႂ်း PDF တင်းသဵင်ႈၼႆႉ ႁႂ်ႈထွမ်ႇၶေႃႈၸီႉသင်ႇ ထုၼ်းမႅၼ်ႈၼႆႉ ႁႂ်ႈထုၼ်းမႅၼ်ႈၼႆႉၼႆႉ ႁဵတ်းၵၢၼ်တႃႇမိူင်းႁူမ်ႈတုမ်တင်းသဵင်ႈ။ ၼႂ်းၽၢႆႇ PDF ၵေႃႈလႆႈ ၶဝ်မုင်ႈမွင်းၵေႃႉၼႆႉၶႃႈၼေႃႈ၊ မုင်ႈမွင်းထုၼ်းမႅၼ်ႈၼႆႉ။ ၵူၺ်းၵႃႈဝႃႈ ၸွင်ႇထုၼ်းမႅၼ်ႈၼႆႉ တေႁတ်းႁပ်ႉၼႃႈၵၢၼ်ယႂ်ႇၼႆႉ ဢၼ်ၼႆႉ တေလႆႈပႂ်ႉတူၺ်းတၢင်းၼႃႈၶႃႈၼေႃႈ။ မိူဝ်ႈလဵဝ်တႄႉ ၽၢႆႇတၢင်းၸၢဝ်းၶိူဝ်းမၢၼ်ႈၶဝ် လႆႈသဵင်လင်ၶိုၼ်ႈမႃး ၵူႈဝၼ်းၵူႈဝၼ်း ယဝ်ႉဝႃႈ ၶႂ်ႈႁႂ်ႈမိူၼ်ၸိူင်ႉၼင်ႇ ထုၼ်းမႅၼ်ႈၼႆႉၼႆႉ ဢွၼ်ႁူဝ်ၼေႃႈ၊ ႁႂ်ႈၵူႈၽၢႆႇၽၢႆႇၼႆႉ ထွမ်ႇထုၼ်းမႅၼ်ႈၼႆႉသေ ပွင်ၵၢၼ်သိုၵ်း။ ထုၼ်းမႅၼ်ႈၼႆႉၼႆႉ ပေႃးဢဝ်ပိင်ႇၺႃႇဝႃႈ မၼ်းၵေႃႈၸၼ်ႉမီး ပဵၼ်ၵူၼ်းတီႈမီးပိင်ႇၺႃႇၶႃႈၼေႃႈ။ ပေႃးဝႃႈၽၢႆႇၵၢၼ်သိုၵ်း ပေႃးႁဝ်းမႃးတူၺ်းတီႈမၼ်းတိုၵ်းၼႆႉ မၼ်းၵေႃႈလႆႈၵႄႈလိူဝ်ပိူၼ်ႈ ၵူႈၸုမ်းၸုမ်းၵူႈၶိူဝ်းၶိူဝ်းၼႃႇ။ ပေႃးဝႃႈမႃးတူၺ်းထုၼ်းမႅၼ်ႈၼႆႉၶႃႈၼႃႇ။ ယဝ်ႉၵေႃႈ ပေႃးဝႃႈလွင်ႈၵပ်းသိုပ်ႇၵပ်းသၢၼ် တၢင်ႇမူႇတၢင်ႇၸုမ်းၼႆႉၵေႃႈ ထုၼ်းမႅၼ်ႈၼႆႉၼႆႉ လႆႈဝႃႈၶိုၼ်ႈမႃးပဵၼ်ထီႉၼိုင်ႈဝႆႉ ၼႂ်းမိူင်းႁူမ်ႈတုမ်တူၶႃႈ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ လၢႆလၢႆၽၢႆႇၼႆႉ ဢွၼ်ၵၼ်ပၵ်းတႃတူၺ်းဝႃႈ ပေႃးလႆႈထုၼ်းမႅၼ်ႈၼႆႉၶဝ် ၶၢႆႇတုၵ်ႉၶၶဝ် ငဵဝ်ႈထုၼ်းဢွင်ႇၶဝ် ၶိုၼ်ႈမႃးပဵၼ်ၽူႈၼမ်းဝၢၼ်ႈမိူင်းၶႃႈၼေႃႈ။ ဢမ်ႇၸႂ်ႈဝႃႈပဵၼ်ၽူႈၼမ်းမိူင်းယၶႅင်ႇၵူၺ်း ႁႂ်ႈပဵၼ်ၽူႈၼမ်းမိူင်းမၢၼ်ႈ မိူင်းႁူမ်ႈတုမ်တင်းသဵင်ႈၼႆႉ ဢၼ်ၼႆႉ ၸၢဝ်းၶိူဝ်းမၢၼ်ႈၶဝ်တႄႉ ၶဝ်ပၵ်းတႃပႂ်ႉတူၺ်းတူဝ်ၼႆႉၼေႃႈ။ ၵူၺ်းၵႃႈဝႃႈ လၢႆလၢႆၸၢဝ်းၶိူဝ်းၵေႃႈ တေဢမ်ႇယွမ်းႁပ်ႉလႆႈၵေႃႈ တေပဵၼ်မီးယူႇၼႆၵေႃႈ ဢၼ်ၼၼ်ႉတႄႉ ယူႇတီႈထုၼ်းမႅၼ်ႈၼႆႉၼၼ်ႉ တေၽေႃႇၼမ်ႉၼႂ်းတူဝ်မၼ်းလႆႈၵႃႈႁိုဝ်။ မိူဝ်ႈလဵဝ်တႄႉၵေႃႈ မၼ်းၵေႃႈလႆႈဝႃႈ ၽေႃႇၼမ်ႉၼႂ်းတူဝ်မၼ်းၼမ်တႄႉတႄႉၶႃႈၼေႃႈ။ ပေႃးဝႃႈႁႅင်းသိုၵ်းဝႃႉၼႆႉ မိူဝ်ႈလဵဝ်တႄႉ ဢဝ်ဝႃႉၶဝ်ၼႆႉ မီးမွၵ်ႈ 30,000 ၼႆ ႁဝ်းမႃးတူၺ်း မႃးထွမ်ႇတူၺ်း ယၶႅင်ႇၶဝ်ၼၼ်ႉတႄႉၵေႃႈ ဢမ်ႇတႅမ်ႇၵႂႃႇ 40,000-50,000 ၼေႃႈၶႃႈၼႃႇ ႁႅင်းသိုၵ်းၶဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၼႆႉ ႁဝ်းတေလႆႈတူၺ်းတၢင်းၼႃႈဝႃႈ PDF ၶဝ်ၼၼ်ႉ ၸွင်ႇၶဝ်တေယွမ်းယုၵ်ႉဢဝ်ထုၼ်းမႅၼ်ႈၼႆႉၼႆ ၶိုၼ်ႈမႃးပဵၼ်ၽူႈၼမ်းသုင်သုတ်း ယဝ်ႉၵေႃႈ ထုၼ်းမႅၼ်ႈၼႆႉၼႆ ၸွင်ႇတေယွမ်းႁပ်ႉ ဢၼ် PDF ဢၼ်ထုၼ်းမႅၼ်ႈၼႆႉၼႆ ၸွင်ႇတေယွမ်းႁပ်ႉ ဢၼ် PDF ၶဝ်ၶႂ်ႈပဵၼ် ၼၼ်ႉၵေႃႈ NUG ၼႆႉ ၸွင်ႇသမ်ႉတေယွမ်းႁပ်ႉလႆႈထုၼ်းမႅၼ်ႈၼႆႉၼေႃႈ။ ယွၼ်ႉပိူဝ်ႈမိူဝ်ႈတၢင်းၼႆႉ NUG လႄႈ ထုၼ်းမႅၼ်ႈၼႆႉၼႆ ၶဝ်ဢမ်ႇမႅၼ်ႈၵၼ်ၶႃႈၼေႃႈ။ NUG ၼႆႉ ၶဝ်ၵေႃႈလၢတ်ႈဝႃႈ ပဵၼ်ဢွင်ႇသၢၼ်းသူႉၵျီႇၵူၺ်း မၼ်းပဵၼ်ၽၢႆႇၵၢၼ်မိူင်းၵူၺ်း။ မိူဝ်ႈလဵဝ်ၼႆႉ ႁဝ်းမႃးတူၺ်းယၶႅင်ႇၼႆႉၵေႃႈ မိူဝ်ႈတၢင်းၼႆႉ ယၶႅင်ႇယင်းပိုၼ်ၽၢဝ်ႇဝႃႈ ၼႂ်းမိူင်းယၶႅင်ႇတင်းသဵင်ႈၼႆႉ ၸုမ်းလႂ်သေဢမ်ႇဝႃႈ ပေႃးၶႂ်ႈယိပ်းၵွင်ႈၵၢင်ႇသေ တေႃႇသူႈၼႆႉ တေလႆႈယူႇၽၢႆႇတႂ်ႈ ပွင်ၵၢၼ်သိုၵ်းၶွင်ယၶႅင်ႇၶဝ်ၼႆႉ ၶဝ်တိုၼ်းဝႃႈဝႆႉၸိူင်ႉၼႆၶႃႈၼေႃႈ။ ၸုမ်းလႂ်သေဢမ်ႇဝႃႈၶႃႈၼေႃႈ သင်ၸိူဝ်ႉဝႃႈ ၸုမ်းမိူၼ်ၸိူင်ႉၼင်ႇ PDF ၶဝ် ၶႂ်ႈမႃးယူႇ ၶႂ်ႈမႃးတေႃႇသူႈၸွမ်းၵေႃႈလႆႈ ၵူၺ်းၵႃႈ တေလႆႈယူႇၽၢႆႇတႂ်ႈထုၼ်းမႅၼ်ႈၼႆႉ ပွင်ၵၢၼ်သိုၵ်းၼႆႉ ထုၼ်းမႅၼ်ႈၼႆႉ ယၢမ်ႈလၢတ်ႈဝႆႉၵႂၢမ်းၶေႃႈၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၵွင်ႉၵၢႆႇၵၼ်မႃး ၶႂ်ႈဝႃႈၼမ်မႃးၶႃႈၼေႃႈ။ သင်ဝႃႈ ႁဝ်းၶႃႈမႃးတူၺ်းၼႆႉ ၼႂ်းမိူင်းတႆးၼႆႉ TNLA ၼၼ်ႉ မၼ်းတၢင်းလိူၵ်ႈမၼ်းၼႆႉ ဢေႇႁႅင်းၼႃႇယဝ်ႉၶႃႈၼေႃႈ။ တွၼ်ႈတႃႇတပ်ႉသိုၵ်း TNLA ၼၼ်ႉ တၢင်းလိူၵ်ႈမၼ်း ဢေႇႁႅင်းၼႃႇယဝ်ႉ။ တႃႇတေၸႂ်ယႂ်ႇႁူမ်ႈၵၼ်တင်းတႆးၼႆႉ ဢမ်ႇပဵၼ်ၵႂႃႇလႆႈယဝ်ႉ တွၼ်ႈတႃႇ TNLA ၶႃႈၼႃႇ။ တင်း SSPP ၵေႃႈလီၼေႃႈ။ သင်ၸိူဝ်ႉဝႃႈ ႁူမ်ႈၵၼ်တင်း RCSS လူး ၸွင်ႇတေၸၢင်ႈပဵၼ်လႆႈၼႆ ႁဝ်းၶႃႈမႃးတူၺ်းၼႂ်းၶၢဝ်းယၢမ်းမိူဝ်ႈလဵဝ် ႁူမ်ႈၵၼ်တင်း RCSS ၵေႃႈ တိုၵ်ႉႁၢင်ႇၵႆတႄႉတႄႉၶႃႈ။ ယွၼ်ႉပိူဝ်ႈၼႆ ပေႃးမႃးႁူမ်ႈတင်း RCSS ၵေႃႈ တေမီးပၼ်ႁႃၵၼ်တင်းဝႃႉၼေႃႈ တင်း TNLA ၶဝ် မၼ်းၵေႃႈတေပႆႇပဵၼ်ၵႂႃႇလႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈတေႁူမ်ႈၵူဝ်းၵၢင်ႉၼႆ ၵူဝ်းၵၢင်ႉသမ်ႉ လႆႈပိုၼ်ၽၢဝ်ႇဝႆႉဝႃႈ ၸုမ်းလႂ်ၵဵဝ်ႇၶွင်ႈ PDF ၵူဝ်းၵၢင်ႉ တေဢမ်ႇႁဵတ်းၵေႃႉယဝ်ႉၼေႃႈ။ ယွၼ်ႉပိူဝ်ႈဝႃႈ ၵူဝ်းၵၢင်ႉၼၼ်ႉ ပၼ်ဝႆႉၶေႃႈမၼ်ႈၵႅၼ်ႇတီႈမိူင်းၶႄႇ ယဝ်ႉၵေႃႈ ပၼ်ဝႆႉၶေႃႈမၼ်ႈၵႅၼ်ႇတီႈသိုၵ်းမၢၼ်ႈဝႃႈ တေဢမ်ႇႁဵတ်းၵေႃႉ ဢၼ်ၵဵဝ်ႇၶွင်ႈလွင်ႈ တူဝ်တႅၼ်းတႃဝၼ်းတူၵ်းၼႃႇ။ ၶႄႇတႄႉ မၼ်းတိုၼ်းမၵ်းမၼ်ႈဝႃႈ PDF ၼႆႉ ပဵၼ်တူဝ်တႅၼ်းတႃဝၼ်းတူၵ်း၊ ၶၢင်ၸိူဝ်းၼႆႉ ပဵၼ်တူဝ်တႅၼ်းတႃဝၼ်းတူၵ်း။ ၸုမ်းလႂ်ၵေႃႈယဝ်ႉ တီႈႁဵတ်းၵေႃႉ NUG လႄႈ PDF ၼၼ်ႉ ပဵၼ်တူဝ်တႅၼ်းတႃဝၼ်းတူၵ်း ႁူမ်ႈပႃးတင်း RCSS မိူင်းၶႄႇၶဝ် တိုၼ်းမၵ်းမၼ်ႈဝႃႈ ပဵၼ်တူဝ်တႅၼ်းတႃဝၼ်းတူၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ပေႃးမႃးတူၺ်း ပေႃးၶႄႇႁဵတ်းၸိူင်ႉၼႆၼႆ ၸုမ်းလႂ်ၵေႃႈ ထွႆႁၢင်ႇဢွၵ်ႇ PDF ၶႃႈၼေႃႈ။ ၵမ်းၼႆႉ ၸုမ်းဢၼ်တီႈၵဵဝ်ႇၶွင်ႈ PDF ၼၼ်ႉၵေႃႈ လႆႈၶိုၼ်းႁၢင်ႇၵၼ်ၶိုၼ်းၼေႃႈ။ မိူၼ်ၸိူင်ႉၼင်ႇ TNLA ၶဝ် မိူၼ်ၸိူင်ႉၼင်ႇ TNLA ၶဝ် ၵူဝ်းၵၢင်ႉၶဝ် ယၶႅင်ႇၶဝ် ပေႃးဝႃႈ TNLA ၼႆႉ မီးၼမ်ႉၸႂ်ၶႂ်ႈတေႃႇသူႈတႄႉတႄႉယူႇ၊ မီးလွင်ႈၸဵပ်းၸႂ်ၼိူဝ်သိုၵ်းမၢၼ်ႈတႄႉတႄႉယူႇ၊ သမ်ႉၶႂ်ႈၶိုၼ်း ၵေႃႇတင်ႈတပ်ႉသိုၵ်းၵႅၼ်ႇၶႅင်မႃးလႆႈယူႇၼႆ TNLA ၼႆႉ တေလႆႈႁူမ်ႈပွင်တင်းသိုၵ်းယၶႅင်ႇၼေႃႈ၊ တေလႆႈႁူမ်ႈပွင်သိုၵ်းယၶႅင်ႇ။ မိူဝ်ႈလဵဝ်ၼႆႉ သိုၵ်းယၶႅင်ႇၼႆႉ ပႆႇတူင်ႉၶႃႈၼေႃႈ။ ၼႂ်းမိူင်းတႆးၼႆႉ သိုၵ်းယၶႅင်ႇၼႆႉ မီးဝႆႉယူႇ၊ ၵူၺ်းၵႃႈ မၼ်းပႆႇတူင်ႉ ယွၼ်ႉပိူဝ်ႈၼႆ